ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၵၼ်ၸွမ်းၵၼ် ဝၼ်းဢိတ်းဝၼ်းဢွၼ်ႇၶႃႈၼေႃႈ။ တၼ်းၶဵင်ႇလႄႈၵေႃႈ မႃးႁဵၼ်းၸွမ်းၵၼ် ဝၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ယူႇမိၼ် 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 ၵူၼ်းႁႃပႃၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂၢမ်းတႆးတေပွင်ႇဝႃႈ ၵူၼ်းႁႃပႃၼႆၶႃႈၼေႃႈ။ ယူႇမိၼ်ၼႆၶႃႈ ယူႇမိၼ်ၼႆၶႃႈၼေႃႈ တေပဵၼ်ၵူၼ်းႁႃပႃၼႆၶႃႈၼေႃႈ။ ၸိုဝ်ႈၵူင်း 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 ၵူၼ်းႁဵတ်းၵၢၼ်လူင်းငၢၼ်းၼႆၶႃႈၼေႃႈ။ ၵူၼ်းႁဵတ်းၵၢၼ်လူင်းငၢၼ်း ၵူၼ်းႁဵတ်းၵၢၼ်လူင်းငၢၼ်းၼႆၶႃႈၼေႃႈ။ မူႇၵူင်း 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 ၵူၼ်းႁဵတ်းၵၢၼ်ၽၢႆႇမႆႉၼႆၶႃႈၼေႃႈ။ ၵူၼ်းႁဵတ်းၵၢၼ်ၽၢႆႇမႆႉၼႆၶႃႈၼေႃႈ။ ၽၢႆႇမႆႉ ၽၢႆႇတွၵ်ႇ ၸိူင်ႉၼႆၶႃႈၼေႃႈ။ မူႇၵူင်း ၵူၼ်းႁဵတ်းၵၢၼ်ၽၢႆႇမႆႉၼႆၶႃႈၼေႃႈ။ ၼူင်ႇမိၼ် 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 ၵူၼ်းၼႃး ၵူၼ်းသူၼ်ၼႆၶႃႈၼေႃႈ။ မိူၼ်ၸိူင်ႉၵူၼ်းႁဵတ်းၼႃး ၵူၼ်းႁဵတ်းသူၼ်ၼႆၶႃႈၼေႃႈ။ ယူႇမိၼ် ၵူၼ်းႁႃပႃ၊ ၸိုဝ်ႈၵူင်း ၵူၼ်းႁဵတ်းၵၢၼ်လူင်းငၢၼ်းၼႆၶႃႈၼေႃႈ။ မူႇၵူင်း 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 ၵူၼ်းႁဵတ်းၵၢၼ်ၽၢႆႇမႆႉၼႆၶႃႈၼေႃႈ။ ၼူင်ႇမိၼ် ၼူင်ႇမိၼ် ၵူၼ်းၼႃး ၵူၼ်းသူၼ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ ယူႇမိၼ် ယူႇမိၼ် ၵူၼ်းႁႃပႃ၊ ၸိုဝ်ႈၵူင်း ၸိုဝ်ႈၵူင်း ၵူၼ်းႁဵတ်းၵၢၼ်လူင်းငၢၼ်းၼႆၶႃႈၼေႃႈ။ မူႇၵူင်း ၵူၼ်းႁဵတ်းၵၢၼ်ၽၢႆႇမႆႉၼႆၶႃႈၼေႃႈ။ ၼူင်ႇမိၼ် ၵူၼ်းၼႃး ၵူၼ်းသူၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ ဢေႃႈၶႃႈ 工作人员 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 ၸဝ်ႈၼႃႈတီႈ မိူၼ်ၼင်ႇဝႃႈ ၸဝ်ႈၼႃႈတီႈ ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ ၸဝ်ႈၼႃႈတီႈ ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ 工作人员 警察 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 ယႄး မိူၼ်ၸိူင်ႉဝႃႈ ၸဝ်ႈၼႃႈတီႈ တမ်းရူတ်ႇ ၸိူင်ႉၼႆၶႃႈၼေႃႈ။ ယႄးၼႆၶႃႈၼေႃႈ။ ႁွင်ႉယႄးဢဝ်ၼႆၶႃႈၼေႃႈ။ မၼ်းတေပွင်ႇၵၼ်ငၢႆႈၶႃႈၼေႃႈ။ 警察 ယႄးၼႆၶႃႈၼေႃႈ။ 消防队员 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 ၵူၼ်းႁဵတ်းၵၢၼ်မွတ်ႇၾႆးၼႆၶႃႈၼေႃႈ။ ၵူၼ်းႁဵတ်းၵၢၼ်မွတ်ႇၾႆး မိူၼ်ၸိူင်ႉဝႃႈ ၵႂၢမ်းမိူင်းတႆး တဵၼ်းၵဝ်ႇၵႆႉႁွင်ႉၵေႃႈ မီးတတ်းၼၼ်ႉၶႃႈၼေႃႈ။ ၵူၼ်းႁဵတ်းၵၢၼ်မွတ်ႇၾႆးၼႆၶႃႈၼေႃႈ။ ၸိူင်ႉၼႆၶႃႈ။ 消防队员 消防队员 မိူၼ်ၵူၼ်းႁဵတ်းၵၢၼ်မွတ်ႇၾႆးၼၼ်ႉၼႃႇၶႃႈၼေႃႈ။ ထႅင်ႈၵမ်းၶႃႈ။ 工作人员 工作人员 ၸဝ်ႈၼႃႈတီႈ ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ 警察 警察 ယႄး ယႄးၼႆၶႃႈၼေႃႈ။ 消防队员 消防队员 ၵူၼ်းႁဵတ်းၵၢၼ်တီႈမွတ်ႇၾႆးၼႆၶႃႈၼေႃႈ။ ၵူၼ်းမီးတတ်းၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းထုၵ်ႇၸႂ်ၵၼ်ဝႆႉၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ တီႈမႃးႁဵၼ်းၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။